မႂ်ႇသုင်တႆးၵေႃႉၶဝ် တီႈၼႂ်းၾဵတ်ႉပုၵ်ႉ လႄႈ ယူႇထုပ်ႉ ၶဝ်ၸၢႆးသႅင် တင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈၵၼ်ယဝ်ႉၶႃႈၼႃႈ။ မီးၶၢဝ်းယၢမ်းတၼ်းဢိတ်းၼိုင်ႈၶႃႈၼေႃႈ။ မႃးႁူပ်ႉထူပ်းၵၼ် ၼႂ်းၵဵဝ်ႇလူၺ်ႈလွင်ႈပီမႂ်ႇၶႃႈၼေႃႈ။ ပီၵဝ်ႇပူၼ်ႉၵႂႃႇယဝ်ႉ ပီမႂ်ႇမႃး ၼႆၼၼ်ႉၶႃႈၼေႃႈ။ ပီႈၼွင်ႉတႆးၵေႃႉၶဝ် ၼႂ်းပီ 64 2564 ပူၼ်ႉၵႂႃႇယဝ်ႉ ပီ 2565 ၶဝ်ႈမႃးၼၼ်ႉၶႃႈၼေႃႈ။ ပီ 2564 ပီ 2565 ၼႆၼၼ်ႉၶႃႈၼေႃႈ။ ပေႃးလၢတ်ႈဢဝ် ပီပီသႃႇသႃႇ ၼႆၼၼ်ႉၶႃႈၼေႃႈ။ ၵႂၢမ်းတႆးတႄႉၼေႃႈ ပီ 64 ပူၼ်ႉၵႂႃႇယဝ်ႉ ပီႈၼွင်ႉတႆးၵေႃႉၶဝ် သမ်ႉမီးငိုၼ်းလိူဝ်ၵၼ်ဝႆႉၼမ်ဝႆႉၶႃႈယဝ်ႉၼေႃႈ။ လၢတ်ႈပၼ် ၶွမ်ႇမႅၼ်ႉမႃးပၼ် တၢင်းတႂ်ႈၼႆႉယူႇၶႃႈၼေႃႈ။ ၶဝ်တႄႉ ပီၼႆႉ ၼႂ်းပီၼႆႉ ပီ 4-5 ပီပူၼ်ႉမႃးၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ပီၼႆႉၵူၺ်းၶႃႈၼေႃႈ။ 4-5 ပီပူၼ်ႉမႃးၼႆႉ ဢမ်ႇလႆႈမီးငိုၼ်းၵဵပ်းသေပျႃးၶႃႈၼေႃႈ။ ပူၼ်ႉမႃးၼႂ်းပီ 64 ပူၼ်ႉမႃးၼႆႉ လႆႈၵဵပ်း 40-50 ဝၢၼ်ႇ ၶဝ်မႃးဝူၼ်ႉတူၺ်း ၸင်ႇဝႃႈ ႁႃႉ တႃႇႁဝ်းပဵၼ်ၵူၼ်းၼႆႉ ပေႃးဝႃႈႁဝ်းမီးငိုၼ်းၵဵပ်း ပေႃးၼႆ ပေႃးၶၢဝ်းယၢမ်းႁဝ်းတၢႆၵႂႃႇၼၼ်ႉ ႁဝ်းတေဢမ်ႇမီးၵႂၢမ်းတႃႇသႂ်ႇတူဝ်ၶၢပ်ႈတူဝ်ႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မႃးလၢတ်ႈၶတ်းၸႂ် ယဝ်ႉၵေႃႈ မႃးမွၵ်ႇမႃးလၢတ်ႈၼႄတႆးၵေႃႉၶဝ်ၼၼ်ႉၶႃႈၼေႃႈ။ ႁဝ်းႁႃးမႃးႁဵၼ်းႁူႉၸွမ်းၵၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ၶႃႈၵူၺ်းဝူၼ်ႉဝႃႈ တႆးၵေႃႉၶဝ်ၵေႃႈ တေဢမ်ႇပေႃးမီးငိုၼ်းၵဵပ်းၵၼ် ၵမ်ႈၼမ်ၵေႃႈမီးယူႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ယႃႇပေဢၢႆ ႁဝ်းၶႃႈမႃးႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉၶႃႈၼႃႇ။ ၶႃႈယဝ်ႉ သၢင်ႈမၼ်းတိူင်းမၼ်း ၼႆၼၼ်ႉၶႃႈၼေႃႈ။ ၼႂ်းပီ 64 65 64 ပူၼ်ႉမႃးၸိူဝ်းၼၼ်ႉ ႁဝ်းဢမ်ႇလႆႈမီးငိုၼ်းၵဵပ်းသေပျႃး။ ၼႂ်းၶၢဝ်းတၢင်းပီၼႃႈ ပီ 65 ၵႂႃႇၼႆႉ ႁဝ်းတေဢၢၼ်းၵဵပ်းၵႃႈႁိုဝ် ၼႆၼၼ်ႉၶႃႈၼေႃႈ။ ၶႃႈဝူၼ်ႉဝႃႈ မႃးထတ်းသၢင် ယဝ်ႉၵေႃႈ ဝူၼ်ႉတူၺ်း လၵ်ႉၶႃႉ ၶၢဝ်းယၢမ်းႁဝ်း ဢႃႇယုႁဝ်းယႂ်ႇမႃးယဝ်ႉ ဢမ်ႇမီးငိုၼ်းၵဵပ်းသေပျႃးၼၼ်ႉ မၼ်းတေဢမ်ႇလီ ပုၼ်ႈတႃႇၽဝႁဝ်း ၽဝႁဝ်းၶႃႈၼေႃႈ။ မိူၼ်ၼင်ႇငိုၼ်းထႆးၶႃႈၼေႃႈ ႁဝ်းဝႃႈဝႆႉလၵ်ႉၶႃႉ ၵႃႈတူဝ်ႁဝ်း 1 ဝၢတ်ႇၶိုၼ်ႈၼႆလႄႈ 5 ဝၼ်း 5 ဝၢတ်ႇ၊ 10 ဝၼ်း 10 ဝၢတ်ႇ၊ 20 ဝၼ်း 20 ဝၢတ်ႇ၊ 30 ဝၼ်း 30 ဝၢတ်ႇ ၼႆၼၼ်ႉၶႃႈၼေႃႈ။ ႁဝ်းၶႃႈၵဵပ်းႁႂ်ႈလႆႈၵူႈဝၼ်းၵူႈဝၼ်းၶႃႈၼေႃႈ။ 30 ဝၼ်း 30 ဝၢတ်ႇ ၵႅၼ်ႇ မိူၼ်ၸိူင်ႉၼင်ႇႁဝ်းဝႃႈႁိုဝ်ၼႆ ဢၼ်ဢမ်ႇမီးငိုၼ်းၵဵပ်းႁေပျႃး မိူဝ်ႈပူၼ်ႉမႃးၸိူဝ်းၼၼ်ႉၶႃႈၼေႃႈ။ ႁဝ်းဝူၼ်ႉယဝ်ႉၵေႃႈ ၵဵပ်းမႃး 30 ဝၢတ်ႇ 60 ဝၢတ်ႇ 90 ဝၢတ်ႇ 120 130 120 ၼေႃႈ 120 ၵမ်း 30 ဝၢတ်ႇ ႁဝ်းၶႃႈၼွၵ်ႈ ၼပ်ႉ ၼပ်ႉ ၼပ်ႉႁႅင်းၼႆၵေႃႈ ပေႃးဝႃႈဝေးလႃး ၶၢဝ်းယၢမ်းမိူဝ်ႈႁဝ်းမီးငိုၼ်းမႃးၼၼ်ႉ ႁဝ်းၶိုၼ်းဢဝ်သႂ်ႇၼႂ်းသထီႇတီႇၶႃႈၼေႃႈ။ မိူၼ်ၼင်ႇႁဝ်းႁဵတ်းဢွမ်ႇသိၼ်ဝႃႈၸိူင်ႉၼၼ်ၶႃႈၼေႃႈ။ သႂ်ႇၼႂ်းၵွၵ်း ၼႂ်းၶူတ်ႇ ၼႂ်းတဝ်ႈ ၼႂ်းၵႅဝ်ႈ ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၼပ်ႉၼပ်ႉယဝ်ႉၵေႃႈသႂ်ႇ ႁဝ်းယႃႇပေယႃႉၶႃႈၼေႃႈ။ ပေႃးဝႃႈႁဝ်းယႃႉၼႆ ငိုၼ်းႁဝ်းၵေႃႈတေၶိုၼ်းမိူၼ်ၵဝ်ႇၶႃႈၼေႃႈ။ ႁၼ်တေႃႇမၼ်းပေႃးတဵမ် ပေႃးတဵမ်ၼႆ ၶၢဝ်းတၢင်း 1 ပီ ဢၼ်ဝႃႈၼၼ်ႉ မၼ်းၵေႃႈ 12 လိူၼ်ၼႆႉ မၼ်းၵေႃႈၼမ်တႄႉတႄႉၶႃႈၼႃႇ။ ပေႃးဝႃႈႁဝ်းယႃႉဢွၵ်ႇၼႆၵေႃႈ ႁဝ်းၵေႃႈၶႂ်ႈယႃႉ ၶႂ်ႈၸၢႆႇ ၶႂ်ႈၸၢႆႇ တီႈတီႈမၼ်းၵေႃႈတေမူတ်းၵႂႃႇ ၶိုၼ်းမိူၼ်လိူမ် ႁဝ်းၵေႃႈတေမီးငိုၼ်းၸၢႆႇ မီးငိုၼ်းၸႂ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းတေဢမ်ႇလႆႈမီးငိုၼ်း ႁဵတ်းၼႂ်းၶွင်ၶႂၼ် ပုၼ်ႈတႃႇပီမႂ်ႇ ၶွင်ၶႂၼ်တႃႇတူဝ်ၵဝ်ႇ ၶွင်ၽၢၵ်ႇတႃႇတူဝ်ၵဝ်ႇၼၼ်ႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇႁၼ်ငိုၼ်းၼႆ ႁဝ်းဢမ်ႇမီးႁႅင်းၶတ်းၸႂ်ၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၵၢၼ်ၼႆၵေႃႈ ပေႃးဝႃႈႁဝ်းႁဵတ်းၵၢၼ် ၵႃႈလၢႆးဝၼ်းႁဝ်းၽၢႆႇလဵဝ် ပေႃးဝႃႈႁဝ်းဢမ်ႇႁဵတ်းၵၢၼ်ၽိူမ်ႉ ပေႃးၼႃႇ ဢမ်ႇႁႃႁဵတ်းၵၢၼ်ၽိူမ်ႉ ပေႃးၼႆ မၼ်းလၢႆးငိုၼ်းၶဝ်ႈၵေႃႈ မၼ်းၵေႃႈတေဢမ်ႇၼမ်ၼၼ်ႉၶႃႈၼႃႇၼေႃႈ။ မီးၶေႃႈၵႂၢမ်းၶေႃႈၼိုင်ႈ လွၼ်ႉမွၼ်းၵႂၢမ်းၶေႃႈၼိုင်ႈဝႃႈဝႆႉဝႃႈ ပိၵ်ႉသမ်ႉႁဝ်းႁႃငိုၼ်းၼမ်တၢၼ်ႇလႂ်ၵေႃႈယဝ်ႉ ပေႃးဝႃႈႁဝ်းဢမ်ႇမီးငိုၼ်း ပေႃးဝႃႈႁဝ်းဢမ်ႇမေႃႁွမ် ဢမ်ႇမေႃၵဵပ်း ဢမ်ႇမေႃႁွမ်ၼႆ မၼ်းၵေႃႈဢမ်ႇမီးလွင်ႈတၢင်းသင်ၼႆၶႃႈဝႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းမီးငိုၼ်းၶဝ်ႈၼိုင်ႈဢိတ်းၼိုင်ႈဢွတ်းသေတႃႉ ပေႃးဝႃႈႁဝ်းမေႃၵဵပ်းမေႃႁွမ်ၼႆ မၼ်းၸၢင်ႈယႂ်ႇ မေႃၸၢင်ႈတူဝ်မႃး မေႃၸၢင်ႈပဵၼ်ၵွၼ်ႈမႃးၼၼ်ႉၶႃႈၼႃႇၼေႃႈ။ ဝေးလႃးႁဝ်း ၶၢဝ်းယၢမ်းႁဝ်းႁၼ်ငိုၼ်း ႁဝ်းၵေႃႈတေမီးႁႅင်းၸႂ်ႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ သူၵေႃႈႁဝ်းႁႃး ႁႂ်ႈမီး ပေႃးမီးႁႅင်းၸႂ်ၶတ်းၸႂ်ႁဵတ်းၵၢၼ်ၼၼ်ႉ ဢဝ်မေႃၵဵပ်းမေႃႁွမ်ၶႃႈၼေႃႈ။ ဢမ်ႇဝႃႈ ႁဝ်းဢမ်ႇမီးငိုၼ်းလၢႆးၶဝ်ႈၼမ်ၼမ်သေတႃႉ ႁဝ်းၵေႃႈၶတ်းၸႂ်ႁႃၼၼ်ႉၶႃႈၼႃႇၼေႃႈ။ ၵူၼ်းႁဝ်းယၢမ်ႈမီးတၢင်းဢွၵ်ႇၵူႈၶၢဝ်းယၢမ်းၼႆၶႃႈဝႃႈၼေႃႈ။ ၵူၼ်းဢၼ်ဝႃႈတူၵ်းလိုၼ်းဢၼ်ဝႃႈၼၼ်ႉ မၼ်းၶၢၼ်ႉလႄႈဢမ်ႇႁဵတ်း ယွၼ်ႉပိူဝ်ႈၼၼ်လႄႈ မၼ်းတိုၼ်းတေဢမ်ႇမီးၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈၵူၼ်းၵႆႉ ပေႃးၼႆၸိုင် မၼ်းၵေႃႈတိုၼ်းတေမီးလႆႈယူႇၵူႈၶၢဝ်းယၢမ်း မၼ်းဢမ်ႇမီးဝႃႈတူၵ်းလိုၼ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ၵဵဝ်ႇလူၺ်ႈလွင်ႈၶွင်ၶႂၼ်ဝႃႈၸိူင်ႉၼႆၶႃႈၼေႃႈ။ ပေႃးသဵင်ႈပီမႃး ႁဝ်းၶႃႈ သိုဝ်ႉၶွင်ၶႂၼ်သင်ပၼ်တႃႇတူဝ်ၵဝ်ႇ သိုဝ်ႉၶွင်ၽၢၵ်ႇသင်တႃႇတူဝ်ၸဝ်ႈၵဝ်ႇၼႆ မိူၼ်ၼင်ႇ ၽူႈယိင်းၶဝ်ၵမ်ႈၼမ် တေသိုဝ်ႉၶမ်းဝႃႈၸိူင်ႉၼႆ 2-3 ဝၢတ်ႇဝႃႈဝႆႉၸိူင်ႉၼၼ်ၶႃႈၼႃႇၼေႃႈ။ ၵူၼ်းၸၢႆးတႄႉ ပဵၼ်ၵူၼ်းႁႃၵမ်ႈၼမ် ပႃးတင်းတူဝ်ၶႃႈၶႃႈၼေႃႈ။ ဢမ်ႇပေႃးၵဵပ်း ဢမ်ႇပေႃးမေႃၵဵပ်းၶႃႈၼႃႇ ၵူၼ်းၸၢႆးၼႆႉၼေႃႈ။ ပေႃးဝႃႈ ယွၼ်ႉပိူဝ်ႈၼၼ်လႄႈ ႁဝ်းလူဝ်ႇယၢင်ႈၼိူဝ်ၶႅၼ်ၼိူဝ်ၶႃၸဝ်ႈၵဝ်ႇႁဝ်း ၶၢဝ်းယၢမ်းၽူႈယိင်းၶဝ်ပႅတ်ႈႁဝ်းၵႂႃႇၼႆ ႁဝ်းယူႇၵေႃႉလဵဝ် မီးလုၵ်ႈမီးလၢင်းတိတ်းဝႆႉ ပေႃးၼႆ ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇတုၵ်ႉ ဢမ်ႇလႆႈယၢပ်ႇၼၼ်ႉ ႁဝ်းၶႃႈလူဝ်ႇလႆႈမေႃၵဵပ်းမေႃႁွမ်ၶႃႈၼေႃႈ။ ႁႂ်ႈႁဝ်းၶႃႈမီးငိုၼ်းၸႂ်ႉငိုၼ်းၸၢႆႇတႃႇသေႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းၶႃႈမႃးႁဵၼ်းႁူႉၸွမ်းၵၼ်ၼၼ်ႉၶႃႈၼႃႇ။ ပီႈၼွင်ႉၶဝ်ၸိူဝ်းပႆႇလႆႈၵူတ်းလၢႆႉတိတ်းတၢမ်းၼႆၵေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶွင်ယူႇထုပ်ႉၶႃႈၸၢႆးသႅင် ယႂ်ႇၼမ်ၼမ်သေၵမ်းၶႃႈၼေႃႈ။ ပုၼ်ႈတႃႇၼႂ်းၶလိပ်ႉၼႃႈ ႁဝ်းၶႃႈမႃးလၢတ်ႈတေႃႇၵၼ်ထႅင်ႈၶႃႈၼႃႇ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ မီးဝႆႉၼင်ႇၼႆသေ မႂ်ႇသုင်ၶႃႈ။